ၼႆၵႂႃႇႁႃႉ။ ပေႃးတေ တၢင်းႁူႉတၢင်းလၵ်းတၢင်းလႅမ်ႁႃႉ ပေႃးတေတူဝ်းတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ႁႃႉ ၶဵင်ႇတၵ်ႉၵၼ်ၼၼ်ႉၼႃႇ။ မႃးတၵ်ႉၵၼ် မိူင်း ၶဝ်မႃးတၵ်ႉၵေႃႈ ႁႂ်ႈၵဝ်ၵႄႈလိတ်ႈလႆႈ ၵဝ်တၵ်ႉမိူင်းလူင်လႄႈ ၵႄႈလိတ်ႈလႆႈ ဢိူဝ်ႈ ၼၼ်ႉၼႃႇ။ ၵဝ်မႃးတၵ်ႉၵေႃႈ ၵဝ်သုမ်းမႃးလႄႈ မႃးတၵ်ႉ မၼ်းမႃးတၵ်ႉၵၼ်တင်း ၵဝ်မႃးတၵ်ႉမႃးလႄႈ ၵဝ်ၵႄႈလိတ်ႈလႆႈ ပေႃးၼႆ ပႆၶၢမ်ႇၵၼ်မႃး ပႃးႁိုဝ်။ ၵေႃႈၼႆ ပေႃးမႃးထၢမ်ၵေႃႈ ၵေႃႈႁူႉမႃးၼႆ ၵေႃႈတေလႆႈပၼ်မႃး 5000 ၵွၼ်ႇၼႆႉ။ ႁဵတ်းႁႂ်ႈ 500 ၵေႃႈလႆႈ။ ႁႃႉ 500 ၵေႃႈလႆႈ။ ပေႃးၵဝ်ထၢမ်မႂ်း မႂ်းဢမ်ႇလၢတ်ႈလႆႈ မႂ်းလႆႈပၼ်ၵဝ် 5000။ ပေႃးမႂ်းထၢမ်ၵဝ် ၵဝ်ဢမ်ႇလၢတ်ႈလႆႈ ၵေႃႈတေလႆႈပၼ်မႂ်း 500 ဢေႈ။ 500 ၵေႃႈ သိုဝ်ႉလၢႆဝႆႉၵေႃႈ။ ၼၼ်ႉလႄႈ မၼ်းပဵၼ်သွၼ်တၢင်းႁူႉတၢင်းႁၼ်ႁင်းမူတ်း။ မၼ်းသဵင်ပၢၵ်ႇၸၢင်ႈ တူၺ်းႁၢင်ႈတူၺ်း တႄႉၵေႃႈဝႃႈ ဝႃႈမၼ်း တၵ်ႉၵႄႈမၼ်းတၢင်းၼႃႇ။ မိူဝ်ႈၵႂႃႇမီးသွင်တိၼ် ႁႃႉ မိူဝ်ႈၵႂႃႇမီးသွင်တိၼ် မိူဝ်ႈၵႂႃႇ မိူဝ်ႈၵႂႃႇ မိူဝ်ႈမၼ်းမႃးမီးပႅတ်ႇတိၼ် မိူဝ်ႈၵႂႃႇမီးသွင်တိၼ် မိူဝ်ႈမႃးမီးပႅတ်ႇတိၼ်။ ၵမ်းၼႆႉ မိူဝ်ႈမၼ်းၵိၼ်ၼၼ်ႉ မီးသီႇသူပ်း။ ဢၼ်ၼႆႉပဵၼ် ၼၼ်ႉပဵၼ်ၵူပ်းဢီႈသင် ဝႃႈၼႆ။ မိူဝ်ႈမၼ်းၵႂႃႇႁႂ်ႈမီးသွင်တိၼ်၊ မိူဝ်ႈမၼ်းမႃးမီးပႅတ်ႇတိၼ်။ မိူဝ်ႈမၼ်းၵိၼ်ၼၼ်ႉ မီးသီႇသူပ်း။ ၵႃႇထႃႇၼႆႉ မႅင်းၸရၢင်း တိၼ်မၼ်း ပိူၼ်ႈဢဝ်ၶၢပ်ႇတႄႉတႄႉ သွင်တိၼ်ၼႆႉၵႂႃႇ။ မၢင်တႅင်ႈ ပေႃးၵႂႃႇမႃးၶိုၼ်း မၼ်းဢွၵ်ႇ ပဵၼ်ၽၼၼ်ႉၾႆး ပဵၼ်ၼၼ်ႉ မၼ်းမီးသူပ်းလဵဝ်လူး။ သူပ်း။ ဢေႃႈ မႄႈမၢၼ်းၶိုၼ်ႈတူၼ်ႈမႆႉ၊ မႄႈမၢၼ်းၶိုၼ်ႈတူၼ်ႈမႆႉ။ မႄႈမၢၼ်းၵေႃႈ ၶိုၼ်ႈတူၼ်ႈမႆႉ ဢမ်ႇပဵၼ်လႆႈယူႇ။ ၶိုၼ်ႈတူၼ်ႈမႆႉၼႃႇ ၶိုၼ်ႈတူၼ်ႈမႆႉ ဢၼ်ၼႆႉၵေႃႈလႆႈ။ သွင်တိၼ် ပွင်လူင်းမႃး မၼ်းၵၢၼ်လူင်းမႃး။ ၸုမ်းတၢင်းၵႂႃႇမႃး သီႇလၵ်းၸွႆႈႁႄႉ ပီႈၼွင်ႉၶဝ် သႃႇထု လၵ်းၸွႆႈႁႄႉ သိုပ်ႇမၼ်းၼႃႇ 5000 လဵဝ်။ ပီႈၼၢင်းႁူႉလႄႈ လၵ်းၶႂ်ႈမူတ်း။ ၸဝ်ႈၸၢင်ႈ ၼႂ်းလိၵ်ႈၼႆႉ ပႃး ၼႂ်းလိၵ်ႈၸဝ်ႈၸၢင်ႈသင်။ ဢဝ်ထွၵ်ႇတႄႉ 5000။ ဢေႃႈ ဢီး ဝႃႈ ၵေႃႈထၢင်ႇတႄႉ ၵေႃႈထၢင်ႇတႄႉ ဢၼ်ၼၼ်ႉၵေႃႈ ဢမ်ႇၸႂ်ႈၼႃႇ။ ဢၼ်သီႇသူပ်းၼႆႉၼႆႉ မၼ်းႁႃယၢပ်ႇၼႃႇၼႃႇ။ ႁႃယၢပ်ႇၵႂႃႇၼႆႉ သီႇသူပ်း။ ပေႃးဝႃႈ သီႇသူပ်းၼႃႇ သူပ်းမီးသီႇဢၼ်ဢိူဝ်ႈ။ သူပ်းမီးသီႇဢၼ်ဢိူဝ်ႈ။ မၼ်းၼႆႉ ၵူၼ်းသူပ်းၼႆႉ ဢမ်ႇႁူႉၵေႃႈ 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 မႃး 5000။ ဢမ်ႇယၢမ်ႈငိၼ်းပွၵ်ႈတႄႉၼၼ်ႉလႄႈ။ ပေႃးဢမ်ႇႁူႉၵေႃႈ မႃး 5000 ၼႃႇ။ ၽိတ်းမႃးဝႃႈၼၼ်ဝႆႉၼႃႇ မၼ်းၵေႃႈ ၵေႃႈလၢတ်ႈတၢင်းၼေႃႈ။ ၵူၼ်းၼၼ်ႉ မီးသဵတ်ႈၸႃႇ ၽၵ်းၵၢတ်ႇလူးလႄႈ မီးၵတိဝႃႈ။ ယႃႇပေႃး ၵူၼ်းၼၼ်ႉလႄႈ မီးသဵတ်ႈၸႃႇ ပေႃးပဵၼ်ၶုၼ်လူးလႄႈ မီးသဵတ်ႈၸႃႇ၊ ပေႃးပဵၼ်ၽၵ်းၵၢတ်ႇလူးလႄႈ မီးၵတိ။ ၼႂ်းၵတိ ၵႂၢမ်းတူၵ်းလူင်းၵၼ်ၼႆႉလႄႈ မႃးလႄႈ 5000။ ႁေး ၵႂႃႇယဝ်ႉၵႂႃႇ မိူဝ်ႈၽုၵ်ႈႁႃထႅင်ႈ။ ႁေး ၵေႃႈလႄႈ မၼ်းၵေႃႈၸဝ်ႈသၢႆပၼ်ၵေႃႈဝႆႉၼႃႇ။ ဢမ်ႇႁူႉၵေႃႈမႃး ႁႂ်ႈထၢမ်မႂ်းၶိုၼ်း။ ၵေႃႈဢမ်ႇတၵ်ႉၵေႃႈ ဢဝ်ၶိုၼ်း ဢဝ်ၵႂၢမ်းမႂ်းဝႃႈၼႆႉ ဢီႈသင်ပၼ်ၼၼ်ႉ။ ဢၼ်ၼႆႉ မႂ်းတွင်းဝႆႉတေႃႇၸူဝ်ႈလႃႈ ၼေႃႈ။ မိူဝ်ႈၵႂႃႇမီးသွင်တိၼ်၊ မိူဝ်ႈမႃးမီးပႅတ်ႇတိၼ်၊ မိူဝ်ႈမၼ်းၵိၼ်မီးသီႇသူပ်း။ ဢၼ်ၼႆႉၼႃႇ။ သင် ဢဝ်ၵေႃႈဢမ်ႇႁူႉၵေႃႈ ဢဝ်ၶိုၼ်းၼႃႇၶႃႈ။ ပုပ်ႉၼၼ်ႉလႄႈ ဢၼ်မႂ်ႇၼႆႉ မီးဝႃႈ။ ၶွင် ၵဝ်ၵေႃႈဢမ်ႇႁူႉၼေႃႈၼႃႇ၊ ၵဝ်တူၵ်းလူင်းဝႆႉ လုၵ်ႉမိူဝ်ႈၵႆႈ ၵဝ်လႄႈပၼ်မႃး 500 ၵဝ်ၵေႃႈဢမ်ႇႁူႉၼႃႇ။ ၵဝ်ၵေႃႈဢမ်ႇႁူႉ မႂ်းၵေႃႈဢမ်ႇႁူႉ။ ပေႃးဢမ်ႇႁူႉၵေႃႈ ႁႂ်ႈမႂ်းသိၵ်ႈသီႇ 500 ၼၼ်ႉၼႃႇ။ ၵေႃႈသုမ်းလႄႈ မိူၼ်ၵဝ်။ ၶွင်မႂ်းၵေႃႈ တႃႇၵဝ်ၵႂႃႇၼႃႇ၊ ၵမ်းၼႆႉၼႃႇ ၵဝ်လႆႈၶႆႈၼႆႉ ဢၵုမ်ႇမႃးဢၼ် ပေႃးမႂ်းယၢမ်ႈယိၼ်းယဝ်ႉ ပေႃးၼႆ ဢမ်ႇလူဝ်ႇပၼ်ၵဝ် 10 ပျႃး။ ဢၵုမ်ႇမၼ်းၵေႃႈ လႆႈၶႆႈလႄႈ ၼေႃႈ။ ပေႃးမႂ်းဢမ်ႇယၢမ်ႈယိၼ်း ပေႃးၼႆ မႂ်းတေလႆႈပၼ်ၵဝ် 500။ သင်ၸိူဝ်ႉဝႃႈ ၵဝ်ၶႆႈၼႄမႂ်းဢေႃႈ ၼေႃႈ၊ မႂ်းပႆႇယၢမ်ႈယိၼ်း။ ပေႃးမႂ်းဝႃႈ ယၢမ်ႈယိၼ်းဢေႃႈ ၼႆၵေႃႈ ႁၢမ်းလႆႈဝႆႉ ဢမ်ႇသဵင်ႈႁႂ်ႈပျႃး။ ၼၼ်ႉၼႃႇ ပႆႇၶႆႈၼႄမႂ်း။ ယွၼ်းၼႄ 500 ၼႆႉ မဵဝ်းဢၢႆႈ။ 500 ၵေႃႈ ပေႃးမႂ်းယၢမ်ႈယိၼ်းယဝ်ႉၵေႃႈ မၼ်းသဵင်ႈလူး ၼႃႇ။ သင်ၸိူဝ်ႉဝႃႈ ပႆႇယၢမ်ႈယိၼ်းၵေႃႈ ယၢမ်ႈယိၼ်းယဝ်ႉ ဢၢႆႈ ၼႆၵေႃႈ ႁၢမ်းလႆႈယဝ်ႉၵေႃႈ ဢမ်ႇသဵင်ႈ 500 ၼႃႇ။ ၼႆႉၵေႃႈ ၶႆႈၼႄမႂ်း မိူဝ်ႈၵူႈပွၵ်ႈပွၵ်ႈပုၼ်ႉဝႃႈ ၼေႃႈ။ မၼ်းမီးပေႃႈထဝ်ႈမွၼ်ႇသူ ပေႃႈထဝ်ႈဝႆႉ ပႆႇလႆႈပၼ်ၼိူဝ်ပေႃႈထဝ်ႈသူၼၼ်ႉလႄႈ ပေႃႈထဝ်ႈမွၼ်ႇသူ ၼေႃႈ။ တင်းပေႃႈထဝ်ႈမွၼ်ႇၼၼ်ႉၼႃႇ ၶႂ်ႈပေႃႉၵၼ် ၶဝ်ၼႆႉ ၶဝ်လႆႈပေႃႉၵၼ်ၼႃႇ ၶဝ်ၸမ်ၸႂ်ၵၼ်ၼႃႇ မၼ်းၶႂ်ႈႁူႉ ၶဝ်ၸမ်ၸႂ်ၵၼ်ၼႃႇ။ ၵမ်းၼၼ်ႉမႃး ပေႃႈထဝ်ႈမွၼ်ႇသူၼႆႉ ၼေႃႈ မႃးၵူႈဝႆႉငိုၼ်းတီႈပေႃႈထဝ်ႈမွၼ်ႇႁဝ်းၼႆႉ တၢင်ႇ တူင်ႇဢဝ် တူင်ႇဢဝ်ၼႃႇ။ ငိုၼ်းလၢႆလၢႆတၢင်ႇ ၶမ်းလၢႆလၢႆထႅင်ႈတၢင်ႇၼိုင်ႈ သႅင်လၢႆလၢႆထႅင်ႈတၢင်ႇၼိုင်ႈ ၼေႃႈ။ ၵမ်းၼၼ်ႉ ပေႃႈထဝ်ႈမွၼ်ႇ ႁိုဝ်တင်းပေႃႈထဝ်ႈမွၼ်ႇႁဝ်းၼႆႉ တူၵ်းလူင်းၵၼ်ဝႆႉၸိူင်ႉႁိုဝ်ၼႆ ပေႃးထိုင်ပၢၼ် ဢၢႆႈယွႆႉတင်းဢၢႆႈၵွၼ်းၶိူဝ်းမႃး ဢႃႈၼေႃႈ။ လၢၼ်ၵဝ်ဢၢႆႈၵွၼ်းၶိူဝ်းၼႆႉ တေတႅၼ်းတီႈဢၢႆႈယွႆႉၵူၺ်း ၼႆဝႃႈ။ ဢၼ်ၼႆႉ ၸွင်ႇမႂ်းယၢမ်ႈယိၼ်း၊ ၸွင်ႇမႂ်းယၢမ်ႈယိၼ်း။ ၸွင်ႇမႂ်းယၢမ်ႈယိၼ်း ၶဝ်သင်ႇဝႆႉၵၼ်ၸိူင်ႉၼၼ်ၼႃႇ။ ပေႃးထိုင်ပၢၼ်လုၵ်ႈပၢၼ်လၢၼ်မႃး ပၢၼ်ဢၢႆႈၵွၼ်းၶိူဝ်းမႃး ႁၼ်တေမႃးတႅၼ်းတီႈဢၢႆႈယွႆႉၵူၺ်း ၼႆဝႃႈၼႆ ၶဝ်လၢတ်ႈဝႆႉၵၼ်ၸိူင်ႉၼၼ်ၼႃႇ။ ငိုၼ်းတၢင်ႇ ငိုၼ်းတၢင်ႇ ၶမ်းတၢင်ႇ ၶမ်းတၢင်ႇ သႅင်ၵေႃႈတၢင်ႇ ပေႃးယၢမ်ႈယိၼ်း ပေႃးၼႆၵေႃႈ လူဝ်ႇမႃးတႅၼ်းၼႃႇ ၵေႃႈလူဝ်ႇဢဝ်တေႃႈလဵဝ်။ ဢေႃႈ တီႈႁႃလႆႈငိုၼ်းၶမ်းၼိုင်ႈတၢင်ႇ။ ပေႃးဢမ်ႇယၢမ်ႈယိၼ်း ပေႃးၼႆၵေႃႈ မႃး 500 ၵေႃႈ တီႈၼႆႈမႃးဝႃႈ တီႈဝႃႈ ၶဝ်ၵေႃႈဢမ်ႇယၢမ်ႈယိၼ်းၼႆပွၵ်ႈ။ ပေႃးဢမ်ႇယၢမ်ႈယိၼ်း ဢဝ်မႃး 500 ဢႃႈ။ တူၵ်းလူင်းၵၼ်ဝႆႉၸိူင်ႉၼၼ် လုၵ်ႉမိူဝ်ႈၵႆႈ။ ပေႃးဢမ်ႇယၢမ်ႈယိၼ်းၼႆ လူဝ်ႇပၼ်ၵဝ် 500 ဝႆႉ ၵဝ်ဝႃႈၼႃႇ။ ၵဝ်ယၢမ်ႈယိၼ်းၼႃႇ။ ပေႃးယၢမ်ႈယိၼ်းယူႇ ပေႃးၼႆ ပၼ်ႁႂ်ႈပႅတ်ႈ။ ပေႃးယူႇလႆႈမႃးတႅၼ်းၼီႈၼၼ်ႉၼႃႇ။ တႅၼ်းၼီႈ။ ငိုၼ်းတၢင်ႇ ၶမ်းတၢင်ႇ သႅင်တၢင်ႇ။ ဢၼ်ၼၼ်ႉၶႅၼ်းၼႃႇၼႃႇ ၽႂ်သူႇ ၶမ်းတၢင်ႇ။